ဢမ်ႇတၼ်းလႆႈၵိၼ်၊ တူၵ်းလိုၼ်းဢမ်ႇလႆႈလွင်ႈ၊ ပိူၼ်ႈယွင်ႈၵႂႃႇႁဝ်းႁၢမ်ႈ၊ တူၵ်းလိုၼ်းဢိတ်းဢိတ်း ၽိတ်းငိုၼ်းလၢႆမိုၼ်ႇ၊ တူၵ်းၵေႃႈမၢင်ႇ ဝၢင်ႇၵေႃႈတႅၵ်ႇ၊ တူၵ်းၸႂ်တၢၼ်ႇၽႃႉသပ်းလင်၊ ၵႂၢင်ႈၸႂ်မိူၼ်ပူပၢႆႈၼီႈ၊ တူပ်းႁႂ်ႈလၢပ်ႈ တၢပ်ႈႁႂ်ႈၵူဝ်၊ တဵၵ်းယေႈၶႅၼ်ႇၵွင်ႈ ယွင်ႈယေႈၶႅၼ်ႇၼႅမ်၊ တဵၵ်းၼမ်ႉႁူမ်ႇတႃႇ ယႃႇဝႃႈၵႂၢမ်းၶတ်းၵၼ်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင်ၽႅဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၸွမ်းလူတူၺ်း ၸွမ်းတိတ်းတၢမ်း လႆႈပဵၼ်ၶူဝ်ငိုၼ်းႁဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈငိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်ၽိင်ႈထုင်ႉ တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၶႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈဢေႃႈ။ တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမဵတ်ႉမႃးၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ ႁဝ်းၶႃႈတေလႆႈထွမ်ႇ တေလႆႈယိၼ်းလူတူၺ်း ၸွႆႈၵၼ်သိုပ်ႇသၢၼ်တိုဝ်ႉၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီငဝ်း ႁၵ်ႉၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ တၼင်းၼူၺ်ႇ ဝၼ်းတိတ်ႉၵေႃႈ လႆႈထွမ်ႇ လႆႈယိၼ်း လႆႈလူ လႆႈတူၺ်း ၸၢတ်ႈသႅင်တႆး ၸွမ်းၵၼ် တေလႆႈလေႃႇမူၼ်ႈတူၼ်ႈၸႂ် ပဵၼ်ၼင်ႇၼႆၶႃႈ။ ပၢႆပေႃးပဵၼ်ဝၼ်းၽိတ်ႉၼႆၵေႃႈ မိူဝ်ႈၼႆႉပဵၼ်ဝၼ်းၽိတ်ႉ 7 ၶမ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တေလႆႈထွမ်ႇယိၼ်း သဵင်ၵွင်သဵင်မွင်း ဢမ်ႇဝႃႈၵွင်မွင်းသိူင်း ၵွင်ၵုၼ်ယၢဝ်းၵေႃႈယဝ်ႉ လေႃႇမူၼ်ႈတူၼ်ႈၸႂ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈမူၼ်ႈလႆႈပျေႃႇ လႆႈသႃႇယႃႇသိူဝ်းၸႂ်ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉ ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆးတႆး ၽႆးၸပ်းတဵၼ်းတႆး မိူဝ်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ ၶႅၼ်းတေႃႈဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ ဢဵၼ်ဢၢၼ်းတီႈတေတႆႈလွႆး ၵဵဝ်ႇၵဵဝ်ႇပိုဝ်ႉပႅတ်ႈၵၼ် ၼႂ်းဝၼ်းလိူၼ်လပ်း ဝၼ်းမိူဝ်ႈၽုၵ်ႈၼႆႉၵေႃႈ ဢဝ်ၵူဝ်းၵႂၢႆးဝႆႉတီႈၶဵင်ႇၽြႃးၶႃႈၼေႃႈ။ ၵၼ်တေႃႇတေႃႇၶႃႈ မိူဝ်ႈၼႆႉပဵၼ်ဝၼ်းၽိတ်ႉ 14 ၶမ်ႈ ဢမ်ႇၸႂ်ႈ 7 ၶမ်ႈ ၵၼ်တေႃႇတေႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေပဵၼ်လိူၼ် 4 လပ်း ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉ ၸိူင်ႉၼင်ႇႁိုဝ်ၵေႃႈယဝ်ႉဢေႃႈ ၸိူဝ်းၸႃႉတွင်ႈထၢမ်ၵၼ်မႃးဝႃႈ တၢင်းၼၼ်ႉၸွင်ႇတၼ်းမီးယူႇၼႄႇ ပေႃႈၸေးလေး ၸွင်ႇတေတၼ်းၶိုတ်းၶႃႈ တၢင်းၼႆႉၸွင်ႇၵိုတ်းၼမ်ၶႃႈ။ လႆႈယူႇၼႆၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉၶႃႈ။ ဢမ်ႇဝႃႈပီႈၼွင်ႉတၢင်းမႄႈသၢႆဝႃႈ ပီႈၼွင်ႉတၢင်းမႄႈဢၢႆႇတႃႈတွၼ်း ပီႈၼွင်ႉမိူင်းၽၢင် ပီႈၼွင်ႉမႄႈႁွင်ႈသွၼ်ဝႃႈ ပီႈၼွင်ႉတၢင်းၶုၼ်ယူမ်းမိူင်းၵွၵ်ႇ ပီႈၼွင်ႉလမ်းပုၼ်းလမ်းပၢင် ၸႃႉၸိူဝ်းၼႆႉ ပီႈၼွင်ႉတၢင်းမိူင်းတႆး ၸိူဝ်းၸႃႉယူႇယၢၼ်ၵႆမိူင်းၵွၵ်ႇ ၸႃႉၸိူဝ်းၼႆႉၼေႃႈ တႃႇတီႈတေတႆႈ ၼႂ်းဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇလွင်ႈ ယဝ်ႉၵေႃႈ ၼႂ်းဝၼ်းသၢင်းၵျၢၼ်ႇၶိုၼ်ႈၼေႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် တေပဵၼ်ပုၼ်ႈၽွၼ်းလီ ဢယေးယႂ်ႇ ၵုင်ႇၵုၼ်းမုၼ်ငဝ်းယႂ်ႇလူင်ၼႃႇ။ ပေႃးႁဝ်းလႆႈၵႂႃႇပုၵ်ႉၸေႃႇၶွင်တႄႉတႄႉမႃးတႆႈ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈလီသေဢွၼ်တွၼ်းသေၵဝ်ႇ မွင်ၵေႃႉၵေႃႈ လႆႈလွင်ႈၼႃႈၵၢၼ်ပေႃႈလဵင်ႉမႄႈလဵင်ႉ ၺႃးပေႃႈလဵင်ႉမႄႈလဵင်ႉတီႈလီလီ ပိူၼ်ႈမဵတ်ႉတႃႇဢီးလူတေႃႇႁဝ်းပၢၼ်ပဵၼ်ၵူၼ်း လႆႈၶိုၼ်ႈယႂ်ႇၵတ်းယဵၼ်မၢၵ်ႈမီးတူဝ်းတွၼ်း ၼၼ်ႉၵွပ်ႈပိူဝ်ႈဝႃႈပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈမဵတ်ႉတႃႇဢီးလူတေႃႇႁဝ်း ၵႂႃႇတၢင်းလႂ်ပႆတၢင်းလႂ် လွတ်ႈၽေးလွတ်ႈလၢၼ်ႇ ၽေးၵၢင်ႉယၢၼ်ၵၢင်ႉ ၵႃႈဢွင်ႇၶၢႆမၢၼ် လုၵ်ႈလၢၼ်ၵေႃႈဢမ်ႇတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇ ၼၼ်ႉၵွပ်ႈပိူဝ်ႈလႆႈပုၵ်ႉၸေႃႇၶွင်တႄႉတႄႉမႃးတႆႈၼေႃႈ။ သၢင်းၵျၢၼ်ႇတေလွင်ႈတေတူၵ်းတေႁူင်ႈ ၼႂ်းဝၼ်းၸၼေႇ ဝၼ်းသဝ်တီႈ 13 ၶႃႈ ၼႂ်းၽွင်းယၢမ်းၵၢင်ၶိုၼ်း 10 မူင်း 17 မိၼိတ်ႉၶႃႈ။ ယဝ်ႉၵေႃႈ သၢင်းၵျၢၼ်ႇတေၶိုၼ်ႈ ၼႂ်းဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 16 ၼႂ်းၽွင်းယၢမ်းၵၢင်ၼႂ်တဵမ်ၸဝ်ႉ 2 မူင်းၵၢင်ၼႂ် ၵႆႇတမ်ႉပႆႇၶၼ်ၼႃႇ ပီႈၼွင်ႉႁဝ်းၶႃႈ။ ဢႃႇယုင်ႇတမ်ႉပႆႇၶိုၼ်ႈ မိူင်းတမ်ႉပႆႇလႅင်းၶႃႈ။ သၢင်းၵျၢၼ်ႇၶိုၼ်ႈ ၼႂ်းၽွင်းယၢမ်း 2 မူင်းၵၢင်ၼႂ် ဝၼ်းဢၢင်ႇၵႃႇတီႈ 16 2 မူင်း 15 မိၼိတ်ႉ ၼႂ်းၶိင်ႇၼၼ်ႉၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ဝၼ်းသၢင်းၵျၢၼ်ႇၶိုၼ်ႈ ယဝ်ႉၵေႃႈ ပီၼႆႉဝၼ်းၼဝ်ႈ မီးသွင်ဝၼ်းၶႃႈၼေႃႈ။ ဝၼ်းၼဝ်ႈ တေပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ဝၼ်းတၼင်းလႃႇ ဝၼ်းၸၼ်တီႈ 15 သွင်လုၵ်ႈဝၼ်းၼႆႉ ပဵၼ်ဝၼ်းၼဝ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇႁဝ်းၶႃႈတေၽဵဝ်ႈႁိူၼ်းၽဵဝ်ႈယေး ဢဝ်ၽြႃးမႃးပတ်ႉမႃးၽဵဝ်ႈ မႃးသွၼ်းၼမ်ႉ ဢၼ်ၼႆႉသွၼ်းၼမ်ႉၼႆႉ ပိူၼ်ႈႁႂ်ႈသုၵ်ႈႁႂ်ႈသွၼ်း ၼႂ်းဝၼ်းတီႈ 13 ၼၼ်ႉၵေႃႈ ပိူဝ်ႈပိူၼ်ႈႁႂ်ႈလၢင်ႉႁႂ်ႈၽဵဝ်ႈ ပီႈၼွင်ႉႁဝ်းၶႃႈၼေႃႈ။ ၽဵဝ်ႈၶဵင်ႇၽြႃး ပုတ်ႈလၢႆးမွၵ်ႇမေႃႈၼမ်ႉႁဝ်း ၸႃႉၸိူဝ်းၼႆႉ ယဝ်ႉၵေႃႈ ပေႃးထိုင်ၽွင်းယၢမ်း ဝၼ်းဢၢင်ႇၵႃႇတီႈ 16 သၢင်းၵျၢၼ်ႇၶိုၼ်ႈ ၼၼ်ႉယဝ်ႉ ဝၼ်းၼၼ်ႉ ႁဝ်းၸင်ႇၵွႆႈယွၼ်းၵၼ်ႇတေႃး ၵုင်ႇသႃႇသၼႃႇ ၽြႃး တြႃး သင်ႇၶႃႇ တေႇဝတႃႇ ပေႃႈမႄႈၸဝ်ႈဝၢၼ်ႈၸဝ်ႈမိူင်းၵၼ် တႄႇဝၼ်းဢၢင်ႇၵႃႇတီႈ 16 တေငဝ်ႈၵႂႃႇ ၼၼ်ႉ ၸင်ႇၵွႆႈယွၼ်းၵၼ်ႇတေႃး မၢၵ်ႇၶွၼ်ႇမၢၵ်ႇႁၢၼ် ၽွၵ်ႈၽႅတ်ႈ ယွၼ်းၵၼ်ႇတေႃး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပတ်ႉပတ်ႉၽဵဝ်ႈႁိူၼ်းၽဵဝ်ႈယေး တေလႆႈပတ်ႉၽဵဝ်ႈၵၼ် ဝၼ်းသၢင်းၵျၢၼ်ႇလွင်ႈ ၼႂ်းဝၼ်းၸၼေႇ ဝၼ်းသဝ်တီႈ 13 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး တႃႇဝုၼ်ႇပုၼ်ႈၽွၼ်းဝၼ်းၼဝ်ႈ ပိူၼ်ႈႁဵတ်းဢီႈသင်ၶႃႈလႃႇ ပေႃႈၸေးလေး။ ဢူဝ်ႈ ဝၼ်းၼႆႉ ပိူၼ်ႈၵေႃႈ ၽဵဝ်ႈႁိူၼ်းၽဵဝ်ႈယေးၵၼ်ၶႃႈယဝ်ႉ။ ပၢႆပေႃး ပိူၼ်ႈႁေႃႇၶဝ်ႈမုၼ်းၵၼ် ပီႈၼွင်ႉႁဝ်းၶႃႈၼေႃႈ ႁေႃႇၶဝ်ႈမုၼ်းၵၼ် သတိ မီးတၢင်းၽၢင်ႉသတိ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ယႃႇပေလႆႈၽိတ်းပိူင်ႈႁိူင်းၵိူင်းၵၼ်သေလႄႈ ဝၢႆးဝၼ်းမႃး ပိူၼ်ႈၵေႃႈပႃးၵၼ်ၵႂႃႇတေႃႉသၢႆး ပီႈၼွင်ႉႁဝ်းၶႃႈၼေႃႈ တေႃႉသၢႆးၶဝ်ႈၶၢၼ်ၶဝ်ႈၵျွင်း။ ၵွပ်ႈသင်ပိူၼ်ႈထိုင်တေႃႉသၢႆးၶဝ်ႈၶၢၼ်ၶဝ်ႈၵျွင်းလႃႇ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်းႁဝ်းၶႃႈ ၸဵမ်လဵၵ်ႉတေႃႇယႂ်ႇ ႁဝ်းၶႃႈၵႂႃႇၶၢၼ်ၵႂႃႇၵျွင်းမွင်ပွၵ်ႈၼႄႇ ပဵၼ်လိၼ်ပဵၼ်ႁိၼ်ပဵၼ်သၢႆး ၸပ်းၶႅပ်းတိၼ်ဢူင်တိၼ်ႁဝ်း ဢွၵ်ႇၶၢၼ်ဢွၵ်ႇၵျွင်းမႃးၼႆလႄႈ ၵူဝ်ဝႃႈႁဝ်းလႆႈပဵၼ် ဝူတ်ႈၵၢမ်ႇဢပျတ်ႈတၢင်းတိမ်ႇလီ မိူၼ်ၼင်ႇႁဝ်းလႆႈလၵ်ႉဢဝ်ဢုၵ်ႉၸႃႇပိၵ်ႉၸေး ထေႃးရၼီႇၶွင်သင်ႇၶႃႇ ၶွင်သႃႇသၼႃႇၼႆလႄႈ ၵူဝ်ပဵၼ်ဝူတ်ႈၵၢမ်ႇတၢင်းတိမ်ႇလီ ထိုင်ၽွင်းယၢမ်း လိူၼ်ႁႃႈမႃး ၼိုင်ႈပီၼိုင်ႈပွၵ်ႈ ထိုင်ဝၼ်းၼဝ်ႈမႃး ပိူၼ်ႈလႄႇၵၼ်တေႃႉသၢႆး ဢဝ်မႃးတၢင်တႅၼ်းၶိုၼ်း ၼႂ်းၶၢၼ်ၼႂ်းၵျွင်း။ ၽႂ်လႆႈႁဵတ်းၵေႃႈ တေပဵၼ်ပုၼ်ႈၽွၼ်းလီ။ ဝၼ်းၼဝ်ႈမီးသွင်ဝၼ်း ၵမ်ႈၼမ်ၼမ် ပိူၼ်ႈတေလႄႇၵၼ်ၵႂႃႇတေႃႉ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၶႃႈ တေႃႉသၢႆးၶဝ်ႈၶၢၼ်ၶဝ်ႈၵျွင်း။ ၵၢၼ်တေႃႉသၢႆးၶဝ်ႈၶၢၼ်ၶဝ်ႈၵျွင်း ပေႃးပဵၼ်လႆႈၶႃႈၼႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ယႃႇပေႁႂ်ႈၼမ်ႉတိၼ်ၵူၼ်ႈတိၼ်သိၼ်ႈ ယွတ်ႇယွႆႉယူႇၼႂ်းၼႃႈၼင်လိၼ်ဝၢင်းၵျွင်း။ ပေႃးၽႂ်ဢမ်ႇၶႂ်ႈလႆႈပဵၼ်ဝူတ်ႈပဵၼ်ၵၢမ်ႇၼေႃႈ ႁဝ်းၵေႃႈမီးတၢင်းၽၢင်ႉသတိ မွင်ၵွမ်ႉပွင်ၸႂ် ဢဝ်ၼမ်ႉတိၼ်ၵူၼ်ႈတိၼ်သိၼ်ႈ ဢဝ်ၵႂႃႇသွၼ်းၵႂႃႇတွင်ႈၵႂႃႇလွႆးႁၢတ်ႇသႂ်ႇၵၼ်ၼႂ်းဝၢင်းၵျွင်း ဢမ်ႇပဵၼ်ပုၼ်ႈၽွၼ်းလီ တေႃႇတူဝ်ႁဝ်းမိူဝ်းၼႃႈ။ မွင်ၵေႃႈ ပေႃးလႆႈပဵၼ်ဝူတ်ႈၵၢမ်ႇၼႃႈ ပိူၼ်ႈႁွင်ႉဝႃႈ ဢၼၼ်ႇတရိယၵၢမ်ႇ ၵၢမ်ႇတီႈ ပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်း ၽႃႈပၼ်ၵမ်လႆႈ ၸႃႉၸိူဝ်းၼႆႉ မၼ်းၵေႃႈမီးလူး။ ၵူၺ်းၼႃႇဝႃႈ ပေႃးႁဝ်းႁူႉပွင်ႇၸႅင်ႈလႅင်းဢွၼ်တၢင်း ႁူႉတီႈၵႂႃႇတီႈမႃး ဢထိပ်ႉပႄႇတီႈပွင်ႇဢွၼ်တၢင်းၼႆၵေႃႈ ယႃႇပေႁႂ်ႈမၼ်းလႆႈပဵၼ်ၼေႃႈ။ ယႃႇပေႁႂ်ႈၼမ်ႉတိၼ်ၵူၼ်ႈတိၼ်သိၼ်ႈ ၼမ်ႉၶီႈၼမ်ႉယဵဝ်ႈ လႆၵႂႃႇတူၵ်းသႂ်ႇၼႂ်းၼႃႈၼင်လိၼ်ဝၢင်းၵျွင်း။ ၶိူဝ်းတႆးႁဝ်းၶႃႈ တေၶဝ်ႈၵျွင်း ပုၼ်ႉ ပိူၼ်ႈထွတ်ႇၶႅပ်းတိၼ်ဝႆႉၼွၵ်ႈဝၢင်းၵျွင်း ၸင်ႇၵွႆႈပႆၶဝ်ႈၵျွင်း။ လႄႈ ဢိင်ႁွင်ႈၼမ်ႉ ပိူၼ်ႈဢဝ်ဝႆႉၼွၵ်ႈဝၢင်းၵျွင်းပုၼ်ႉ တႃႇဝုၼ်ႇပုၼ်ႈၽွၼ်းၶွင်ပူႇသိၼ်ၼၢႆးသိၼ်တႃႇၵူၼ်းလမ် ၼႂ်းဝၢင်းၵျွင်း တႃႇၸဝ်ႈသၢင်ႇ တႃႇၸဝ်ႈၸၢင်း ၵႃႈၼၼ်ႉၵူၺ်း။ ၵပီႇပိူၼ်ႈၵေႃႈ ၶဝ်ႈၼွၵ်ႈဝၢင်းၵျွင်းပုၼ်ႉ ၵပီႇပိူၼ်ႈတမ်းႁတ်းၶဝ်ႈလႆႈဢိင်ႁွင်ႈၼမ်ႉ ၼႂ်းဝၢင်းၵျွင်း။ ၼႆႉပဵၼ်တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆးႁဝ်း။ ပေႃးၸိူင်ႉၼင်ႇၼၼ် တေႃႉသၢႆးမႃးတၢင်တႅၼ်းၵေႃႈ ဢထိထၢၼ်ႇဝႃႈ ယႃႇပေႁႂ်ႈႁဝ်းၶႃႈလႆႈၽိတ်းပိူင်ႈႁိူင်းၵိူင်း ယႃႇပေလႆႈမိူၵ်ႈလိူင်ႇၵႂႃႇ ဝၼ်းတႃႇမိူဝ်းၼႃႈ။ တေႃႉသၢႆးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 14 ၼေႃႈ ပီႈၼွင်ႉႁဝ်းၶႃႈ။ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇ ဝၼ်းတဵင်ႈငဝ်ႈၶဝ်ႈ သၵ်ႉၵရဵတ်ႈ ပီၵေႃးၸႃႇ ၼမ်ၶိုၼ်ႈမႃးထႅင်ႈၼိုင်ႈတူဝ် ၵေႃႈတေပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 16 တေပဵၼ်လိူၼ်ႁႃႈမႂ်ႇ ၶိုၼ်ႈပႅတ်ႇၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈတေလူႇၵွင်သၢႆးၵၼ်ၼႄႇ ပိူၼ်ႈတေသိုပ်ႇၸတႃႇၵၼ်ၼႄႇ ၵမ်ႈၼမ်ၼမ် ပိူၼ်ႈၵေႃႈတေၵႂႃႇၽိတ်ႈပၢင်းပုၵ်ႉ ၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ႁူမ်ၸူမ်းႁပ်ႉတွၼ်ႈဢဝ် ပီၵေႃးၸႃႇမႂ်ႇ ႁူမ်ၸူမ်းႁပ်ႉတွၼ်ႈဢဝ် ပီၼၵႃးငူးယႂ်ႇ တႃႇဝုၼ်ႇပုၼ်ႈၽွၼ်း ႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ပီႈၼွင်ႉႁဝ်းၶႃႈ။ ပၢႆပေႃးၼႂ်းလိၵ်ႈသၢင်းၵျၢၼ်ႇ ပီႈၼွင်ႉႁဝ်းၶႃႈၼေႃႈ တၢင်းႁၢင်ႈလီ တၢင်းယူႇလီမၢၵ်ႈမီး ယူႇတီႈၼႃႈၶႅင်ႈ ပီၼႆႉ ပီႈၼွင်ႉႁဝ်းၶႃႈ။ ပွင်ႇဝႃႈႁင်ၶႃႈလႃႇ ယူႇတီႈၼႃႈၶႅင်ႈၵေႃႈ ပွင်ႇဝႃႈ တီႈႁဝ်းတေယူႇၵႂႃႇၵိၼ်ၵႂႃႇ ထႅင်ႈၼိုင်ႈပီ 365 ဝၼ်း လိူၼ်တင်း 12 ႁူၺ်ႇ ၽႂ်လႂ်ယူႇတီႈလဵဝ်ၼႆႉ တေဢမ်ႇလႆႈမၢၵ်ႈမီးၶႃႈ၊ တေလႆႈၵႂႃႇ တေလႆႈပႆ တေလႆႈတူင်ႉ တေလႆႈၼိုင် ႁဝ်းထိုင်တေလႆႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈၵႂႃႇ ၼႂ်းၽွင်းယၢမ်းပီ ၼၵႃးငူးယႂ်ႇၼႆႉ တၢင်းတီႈဢမ်ႇလီ တၢင်းလပ်းသိင်ႇ တီႈပဵၼ်ၵႃႇလၵိၼီႇလူး ယူႇတီႈၼႃႈၽၢၵ်ႇႁဝ်း ပီႈၼွင်ႉႁဝ်းၶႃႈ၊ ယဝ်ႉၵေႃႈ ယူႇတီႈၵွၵ်းႁူဝ်ႁဝ်း။ ပေႃးၸိူင်ႉၼင်ႇၼၼ် ပိူၼ်ႈႁႂ်ႈဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် လွႆးၵျူဝ်ႇၵျူဝ်ႇပိူဝ်ႇ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် 108 ၼႂ်းဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈ သၢင်းၵျၢၼ်ႇလွင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 13 ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ မၼ်းတေပဵၼ်ပုၼ်ႈၽွၼ်းလီၶႃႈ ၼႂ်းၽွင်းယၢမ်း တႃႇႁဝ်းတေယူႇၵႂႃႇၵိၼ်ၵႂႃႇထႅင်ႈ ၼႂ်း 365 ဝၼ်း ၼိုင်ႈပီ လိူၼ်တင်း 12 ႁူၺ်ႇ။ ပၢႆပေႃးၸိူဝ်းၸႃႉပဵၼ်ၼၢင်းယိင်းၶႃႈ ယႃႇပေလိုမ်းၶႃႈ။ ဢဝ်မွၵ်ႇသွႆႈ မွၵ်ႇၶမ်း မွၵ်ႇၶမ်းလိူင် မွၵ်ႇၶမ်းၶၢဝ် ႁဵတ်းပဵၼ်တူင်ႇမူၼ်းသေလႄႈ ဢဝ်တိုဝ်းဝႆႉၼိူဝ်ၵွၵ်းႁူဝ်ႁဝ်း။ ၼၢင်းယိင်းၶႃႈ ဢဝ်ႁွႆႈၶေႃးၼႄႇ တိုဝ်းဝႆႉတီႈၵွၵ်းႁူဝ်ႁဝ်းၼႄႇ ၼဵပ်းသႂ်ႇတီႈဝီႁူဝ်ႁဝ်းၼႄႇ ၸႃႉၸိူဝ်းၼႆႉ တေပဵၼ်ပုၼ်ႈၽွၼ်းလီ ၼၢင်းယိင်းၵေႃႉၼၼ်ႉၵေႃႈ တေမီးဢၢႆႁွမ် တၢင်းႁၢင်ႈလီ ယူႇၼႂ်းဝူတ်ႈၵၢမ်ႇ ၼၼ်ႉၼေႃႈ။ ၼၢင်းယိင်းႁဝ်းၶႃႈ ပိူၼ်ႈလႄႇၵၼ် ၼုင်ႈၶူဝ်းလဵင်းၼင်ႇၼႆၶႃႈ။ ၼႂ်းၽွင်းယၢမ်းပီၼႆႉ ဢဝ်မွၵ်ႇမႆႉၶမ်းၼေႃႈ ႁဵတ်းပဵၼ်သွႆႈ ႁဵတ်းပဵၼ်လူင် ဢဝ်တိုဝ်းဝႆႉၼိူဝ်ၵွၵ်းႁူဝ်ၽႂ်မၼ်းၶႃႈ။ ၼၢင်းယိင်းတႆး ၼုင်ႈၶူဝ်းလဵင်းတႆးသေလႄႈ ၼုင်ႈသိၼ်ႈတႆးသေလႄႈ ဢလူဝ်းလူဝ်းလူဝ်း ၵႂႃႇတၢင်းလႂ်ပႆတၢင်းလႂ် ၵေႃႉၼၼ်ႉၵေႃႈ တေၶႂ်ႈပေႃႉဢဝ်ထၢတ်ႈပုင်ႇၼၼ်ႉၼေႃႈ။ ၵွပ်ႈပိူဝ်ႈတၢင်းႁၢင်ႈလီ ၼၢင်းယိင်းတႆးႁဝ်း ပိူၼ်ႈၸႂ်ႉၼုင်ႈၵူၼ်းႁိတ်းသိူဝ်ႈ ႁိတ်းၶိတ်းၵူၼ်းၶိတ်းႁဝ်း ၼႂ်းၵႄႈၵၢင်ၵူၼ်းၼမ်လူး တၢင်းႁၢင်ႈလီ ၼၢင်းယိင်းတႆးႁဝ်းၼေႃႈ။ ပီႈၼွင်ႉႁဝ်းၶႃႈ ပၼ်ၼိၼ်ပၼ်ႁႅင်းၶႃႈ။ ဢၼ်ၼႆႉ တီႈလႆႈတွင်ႈထၢမ်မႃး ယွၼ်းသပ်းလႅင်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၼႂ်းဝဵင်းၵဵင်းမႆႇ ဝၼ်းမိူဝ်ႈၼႆႉ တီႈၵႂႃႇၵၼ်ၵေႃႈ ၽွင်းယၢမ်းပွတ်းၵၢင်ၼႂ် ၵႂႃႇၵၢတ်ႇၵႂႃႇၵျႃႇၵၼ်တင်းၼမ် ၵၼ်တေႃႇတေႃႇၶႃႈ။ ၵွပ်ႈပိူဝ်ႈဝႃႈ မီးၼႃႈၵၢၼ်ၵိုင်ႉၵၢင်ႉၶဝ်ႈမႃးၼႆလႄႈ ႁဵတ်းႁႂ်ႈလႆႈၽုၺ်ႇသႅင်ထိူင်းဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၵျိူဝ်းၸႃးႁႂ်ႈလႆႈတၼ်းပုၵ်ႈၸေႃႇ။ မိူၼ်ၼင်ႇမိူဝ်ႈၽုၵ်ႈ ၸိူဝ်းၸႃႉတေၵႂႃႇၵၢၼ်ၵႂႃႇၵျွင်းသေလႄႈ ၵႂႃႇပုၵ်ႈၸေႃႇမႃး တႆႈ 800 ၵျူဝ်း ၵျူဝ်းပိူဝ်ႈပႅတ်ႈၵၼ်။ ၸိူဝ်းၸႃႉၵိူတ်ႇပီမႃႉၶၢမ်ႇၼမ်ႉ ဝၼ်းမႃႉၶၢမ်ႇ ၼမ်ႉၶၢမ်ႇ ၵျိူဝ်းၸတႃႇဝုတ်ႉၵၢမ်ႇဢူၼ်ႈပိူဝ်ႉ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး တေသုတ်းတေသဵင်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 13 ၼႆႉယဝ်ႉ။ ယဝ်ႉၵေႃႈ တေမႃးတၢင်ႇတီႈၼၼ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်းပီၵေႃးၸႃႇ 1386 ၶု လႆႈပဵၼ်ပီၼၵႃးငူးယႂ်ႇယဝ်ႉၼႆၵေႃႈ တေလႅၵ်ႈလၢႆႈၵႂႃႇပဵၼ် ပီမႃႉၶၢမ်ႇ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပႄႉ လုၵ်ႈဝၼ်းသွၵ်ႉၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၼ်းဝၼ်းသွၵ်ႉၵျႃႇ ၵျူဝ်းၵျူဝ်းပိူဝ်ႈၶႃႈၼႃႈ တေႁဵတ်းႁၢင်ႈသၢင်ႈပွင် ၵေႃႇတင်ႈပုၵ်းတင်ႈ ဢီႈသင်ၸွမ်းၽႂ်လႂ်ၼႆၵေႃႈ မီးတၢင်းၽင်ႇသတိယႂ်ႇယႂ်ႇၼမ်ၼမ်။ ယဝ်ႉၵေႃႈ လုၵ်ႈဝၼ်းဢင်းၵႃး ဝၼ်းၵၢၼ်းလႄႈ ဝၼ်းၸၼေႇ ဝၼ်းသဝ် သွင်လုၵ်ႈဝၼ်းၼႆႉၵေႃႈ သတိ လွင်ႈၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်း ၽေးဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ႇ ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်းၼႆႉ ၽေးၼမ်ႉ ၽေးၼႂ်း ၽေးၽိၼ်း ၽေးၾႆးၼႆႉ ၽေးၼမ်ဢေႃႈ ၼႂ်းသွင်လုၵ်ႈဝၼ်းၼႆႉ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈတႆႈပႅတ်ႈယဝ်ႉၼႆၵေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵၼ်တေႃႇတေႃႇၶႃႈ တၢၼ်ႇလီတၢႆသဵင်ႈ ၵၢမ်ႇသုတ်းမုၼ် ၵေႃႈႁႂ်ႈမွၵ်ႇလႆႈၸဵပ်း တၢၼ်ႇၸဵပ်းၼမ် ႁႂ်ႈလႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈ ယႃႇပေလႆႈၸဵပ်း ယႃႇပေလႆႈလူႉလႆႈသုမ်းသေလႄႈ ၶႅၼ်းတေႃႈႁႂ်ႈၽူႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ႁႂ်ႈယူႇလီမၢၵ်ႈမီးၵၼ်သေလႄႈ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼမ်ႉၵၢမ်ႇၵျူဝ်းၸတႃႇ ဝႃႇသၼႃႇ ႁႂ်ႈႁိုင်ပိူင်သႂ် ၶမ်ႈၼႂ် ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီတၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇၵၼ် ႁႂ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၵႂႃႇဝၼ်းတႃႇမိူဝ်းၼႃႈသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ဢမ်ႇပိၵ်ႉႁေဝၼ်းဢႃႉ ပီႈၼွင်ႉႁဝ်းၶႃႈၼေႃႈ။ ပႃးၵၼ်ၵႂႃႇပုၵ်ႈၸေႃႇလႆႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်း ၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႉဢေႃႈ ၵႂႃႇတီႈၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းၸွမ်တွင်း သၼ်ပႃႇတွင်း မႄႈဝၢင်း တီႈၸွမ်တွင်း တီႈၵျွင်း ဢမ်ႇလႆႈဢဝ်ၵႂႃႇဝႆႉပၼ်ယဝ်ႉၼေႃႈ ပီႈၼွင်ႉႁဝ်းၶႃႈ၊ ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၵွပ်ႈပိူဝ်ႈမၼ်းယူႇယၢၼ်ၵႆၼႃႇၼေႃႈ။ ႁႂ်ႈပီႈၼွင်ႉႁဝ်းၶႃႈ ပႃးၵၼ်မႃးပုၵ်ႈၸေႃႇလႆႈတီႈမႄႈဝၢင်း တီႈႁိူၼ်းပေႃႈၼွႆႉပွၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ ယူႇတၢင်းတႂ်ႈၵျွင်းပႃႇလႅတ်ႇ တွင်ႈထၢမ်ႁႃႁိူၼ်းပေႃႈၼွႆႉပၼ်ၶႃႈ ယူႇတၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ တီႈမႄႈဝၢင်းၼေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃ သႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈၼႃးၸွၼ် ၸႃႉၸိူဝ်းၼႆႉၼေႃႈ မႃးပုၵ်ႈၸေႃႇတီႈမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈၶၢႆၶဝ်ႈၽၵ်း သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ မႄႈလိမ်း မႄႈတႅင်ၵေႃႈ ၵႂႃႇတီႈမႄႈတႅင်ၶႃႈ တီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽီ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႇတီႈၵျေႃႇလႄး ၵႂႃႇထႅင်ႈဢိတ်းလဵဝ်ၵူၺ်းၶႃႈ။ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 7 ၶႃႈ လိူၼ်ပီႈၼွင်ႉတႆးႁဝ်း လိူၼ် 4 လွင်ႈ 14 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်းမွၵ်ႇ ဝၼ်းႁွၵ်ႇၶဝ်ႈမုၼ်း ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ်သီႇ ဢမ်ႇဝႃႈ သီႇမႂ်ႇ သီႇလွင်ႈ ပဵၼ်လိူၼ်မႃႉၶၢမ်ႇၶွင်ၵူၼ်း လုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းသၢင်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းဢင်းၵႃး ပေႃးပဵၼ်လိူၼ်သီႇ ယဝ်ႉၵေႃႈ လိူၼ်သီႇ တေသုတ်းသဵင်ႈ ၼႂ်းဝၼ်းမိူဝ်ႈၽုၵ်ႈယဝ်ႉၶႃႈၼေႃႈ။ တေဢဝ်ဝၼ်းဢင်းၵႃး တီႈ 9 ၵႂႃႇၵေႃႈ တေယဵပ်ႇယၢင်ႈၶဝ်ႈၵႂႃႇၼႂ်း လိူၼ်ႁႃႈမႂ်ႇ ၶိုၼ်ႈ 1 ၶမ်ႈယဝ်ႉ ပဵၼ်ၼင်ႇၼႆ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ်ႁႃႈၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶၢမ်ႇၶွင်ၵူၼ်း လုၵ်ႈဝၼ်း ၵျႃႇသပတေးလႄႈ ၸၼေႇ၊ ၸၼေႇလႄႈ ၵျႃႇတေး၊ ၽတ်းလႄႈသဝ်၊ သဝ်လႄႈၽတ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉ လႆႈတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ၽႂ်ၸပ်းတဵၼ်းတႆႈလႆႈ ၸိူဝ်းၸႃႉတေတႆႈပႅတ်ႈ တႆႈပႅတ်ႈၵၼ်မိူဝ်ႈၽုၵ်ႈၼေႃႈ။ တေၵႂႃႇပွႆးၵႂႃႇလၢမ်းဝႃႈ ၵႂႃႇၼႂ်းၵႄႈၵၢင်ၵူၼ်းဢိပ်းၵူၼ်းၵိုၼ်းဝႃႈ ၼႂ်းၵႄႈပၢင်ပွႆးၵူၼ်းဢိပ်းၵူၼ်းၵိုၼ်း ဢၼ်တေလႆႈၽေးၶဵၼ်ၵေႃႈ ၼမ်လိူင်ႇၼႃႇ။ တူဝ်ႁဝ်းၼႄႇ လုၵ်ႈလၢင်းႁဝ်းၼႄႇ ၽူဝ်ႁဝ်းမေးႁဝ်းၼႄႇ ပီႈပႃႈၼႃႉဢႃ ပီႈၶူၺ်ပီႈလူဝ်းႁဝ်းၼႄႇ ယႃႇတိၵႃႇႁဝ်းၼႄႇ ၸႃႉၸိူဝ်းၼႆႉ ၸိူဝ်းၸႃႉႁဝ်းပဵၼ် မႄႈပႃႈပေႃႈလုင်း ပဵၼ်ပေႃႈပဵၼ်မႄႈ ပေႃႈထဝ်ႈမႄႈထဝ်ႈ တႆႈပၼ်ၶဝ်ၶႃႈ ၼင်ႇႁိုဝ်ၶဝ်တေဢမ်ႇလႆႈႁူပ်ႉထူပ်းၽေးၶဵၼ် ဢၼ်တေလႆႈၵႂႃႇၼႂ်းၵႄႈၵၢင်ၵူၼ်းၼမ်ၵေႃႈယဝ်ႉ။ ႁဝ်းမီးလွင်ႈတႃႇတီႈတေလႆႈၽၢတ်ႇယၢၼ် ဢုၵ်ႉၸႃႇပိၵ်ႉၸေးႁဝ်း ၸႃႉၸိူဝ်းၼႆႉ ၼင်ႇႁိုဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးႁဝ်း တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်တရႄႇ သုတ်းတွင်ႉတိူင်ႇတႆႈပႅတ်ႈၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်းတူၵ်းသႂ်ႇ တီႈၶုမ်တီႈလုမ်ႈသဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်ႈသဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသင်ႇၺၢပ်ႈၸၢင်ႈ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉ သိုဝ်ႉမႃႉမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉလီၼႃႇ တေၼႃႈႁိူၼ်းတႃယေးၵေႃႈလီ တေၸႃႉၵႃႉၶၢႆၶူဝ်းၵုၼ်ႇၵေႃႈလီ ၵွပ်ႈပိူဝ်ႈတၢင်းႁိူင်း ပိုင်ႈသႂ်ႇၽႃႈတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႇသီႇသီႇၼႃႈမိူင်းၶႃႈ။ ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႇ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းပဵၼ်မင်ႇၵလႃႇ ဢႃႇၼႃႇၼမ်ႉတွၼ်းၽွၼ်းလီလႆႈၼမ် မိူၼ်ၼင်ႇ လႃႇၸႃႇၽူႈလႆႈဢုပ်ႉပိူင်ႇဝၢၼ်ႈမိူင်း ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႇ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ။ လွင်ႈၽုၵ်ႇသွမ်ႈ မိူဝ်ႈၼႆႉ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ်ၶီႈငႃႇလူႉလႆႈလီ။ မိူဝ်ႈၼႆႉ ပဵၼ်ဝၼ်းႁူဝ်ၸပ်းမွၼ် တေၼႃႈႁိူၼ်းၵၼ်တင်းၼမ် ဝၼ်းလိုၼ်းသုတ်းယဝ်ႉၶႃႈ ၼႂ်းလိူၼ် 4 ၼႂ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ႁႂ်ႈမၢၵ်ႈႁႂ်ႈမီးၵၼ် ၸေႉၸုင်ႇၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သႂ်ႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တေႃႇငိုၼ်းၶမ်းပီႈၸေး ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵေႃႈ မိူဝ်ႈၼႆႉ ၶႅမ်ႉလီၼႃႇ ၸူမ်းသိူဝ်းၸွမ်း သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၼေႃႈ ၽႂ်ၶႃႈ ၽႂ်ၶႃႈ ပီႈၼွင်ႉႁဝ်းၶႃႈ ယူႇယၢၼ်ၵႆၵူမ်တၼ်းၶိုတ်းပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸူၼ်ၸဝ်ႈၶုၼ်သိၵျႃး မိူဝ်ႈၽုၵ်ႈတႃႇတေတႆႈပႅတ်ႈၼေႃႈ ဢဝ်လႅမ်ၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း မိူဝ်ႈၽုၵ်ႈတႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်းၵေႃႈၸုမ်ႈၸုမ်ႈ ယဝ်ႉၵေႃႈ ဝၼ်းဢၢင်ႇၵႃး ဝၼ်းၵၢၼ်းတီႈ 9 တႆႈဢဝ်ၶိုၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ တႅမ်ႈၼႃႇမၸိုဝ်ႈသဵင် တႄႇဢဝ်ပၢႆတဵၼ်းၵႂႃႇတၢင်းငဝ်ႈတဵၼ်းတင်းသွင်လႅမ်ႈ ပွင်လေႃးၵၼ်ၶႃႈ။ ၼင်ႇႁိုဝ်ၼႃႈႁိူၼ်းလဵဝ်ၵၼ် ၼႃႈၵၢၼ်လဵဝ်ၵၼ် တေထုၵ်ႇမေႃပေႃးၵႂၢမ်းလုၵ်ႈလၢင်း တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ မဵတ်ႉတႃႇၸွႆႈထႅမ်ဢီးလူတေႃႇၵၼ် သူးတွင်းတိူင်ႇတႆႈဢဝ်ၶိုၼ်း ၼႂ်းဝၼ်းဢၢင်ႇၵႃးတီႈ 9 လိူၼ် 5 မႂ်ႇ ၶိုၼ်ႈ 1 ၶမ်ႈၼၼ်ႉ ဝၼ်းၼၼ်ႉ ဢဝ်လႅမ်ၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ ပီႈၼွင်ႉႁဝ်းၶႃႈ။ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ တၢင်းၶျႆးပရႃးၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ၵႂႃႇပုၵ်ႈၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႇတွၼ်ႈ ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃး ပုၵ်ႈၸေႃႇလႆႈတီႈလဵဝ်ၶႃႈၼေႃႈ။ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယုၼ်း မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃးၼေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပေႃႈလုၵ်ႈမႄႈတႅင် ၵႂႃႇၵဵင်းလၢဝ် သႅင်ႇပိူၼ်ႈယူႇၽၢႆႇသၢႆႉမိုဝ်းႁဝ်း၊ လုၵ်ႉၵဵင်းလၢဝ်ၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸိုဝ်ႈဝႃႈ သႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉ ၸပ်းတၢင်းလူင်ၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ တီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸေႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းပဵင်းလူင်ရၵ်ႉတႅင်ႇ သႅင်ႇၸွင်ႇပိူၼ်ႈပိၵ်ႉၶႃႈ တေၵႂႃႇပုၵ်ႈၸေႃႇမိူဝ်ႈၽုၵ်ႈဢေႃႈ။ ဢမ်ႇပိၵ်ႉၶႃႈၼေႃႈ ပီႈၼွင်ႉတၢင်းပဵင်းလူင်ရၵ်ႉတႅင်ႇ ပုၵ်ႈၸေႃႇတီႈသႅင်ႇၸိၼ်ႇၸႅင်ႇၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼႂ်းဝဵင်း ဝဵင်းႁႅင်ၵေႃႈ ၵႂႃႇပုၵ်ႈၸေႃႇၵူဝ်းၵႂႆႇ ၶွင်တႄႉတႄႉလႆႈ တီႈလဵဝ်ၵူၺ်းၶႃႈ တီႈသႅင်ႇၼွင်ႉၼၢင်းပေႉ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး တေတႆႈပၼ်လုၵ်ႈပၼ်လၢၼ်ၸွင်ႇလီၶႃႈ၊ တေတႆႈပၼ်ပေႃႈပၼ်မႄႈၸွင်ႇလီၶႃႈ။ ၵမ်းတေသပ်းလႅင်းၼႄပၼ်ၶႃႈ ပၢႆဢမ်ႇပေႃး ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တေသိုဝ်ႉလူတ်ႉလႃးၵႃးၶီႇၵၼ် တေသိုဝ်ႉလႆႈဝၼ်းလႂ် သီႁင်တေၵမ်းတေထွၵ်ႈတေႃႇႁဝ်း ၵမ်းတေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ်ၶႃႈၼေႃႈ။ ထွမ်ႇၸၢတ်ႈသႅင်တႆးထႅင်ႈပုၵ်ႈၼိုင်ႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ၼမ်ႉၵႂၢမ်းၶွင် ပေႃႈထဝ်ႈလွၼ်ႉမွၼ်း ၸၢႆးလွၼ်ႉမွၼ်း ၼႂ်းၵၢပ်ႈပၢၼ်ၼၼ်ႉၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၼႂ်းပီၸိုင်ယႃႈၼိုင်ႈ ပေႃးသုတ်းယဝ်ႉ တီႈလဝ်ႈၼူတ်ႈ ၼူတ်ႈၶျေႃး ၼုမ်ႇၸၢႆးႁၵ်ႉတၢမ်ၸႂ်။ ႁိူၺ်း ၸႂ်ယၢမ်းတေႃႈလဵဝ်ၼႆႉ ၸၢႆးပီႈမီးၶေႃႈၵႂၢမ်း သင်ႇထိုင်ၼၢင်း ႁၵ်ႉထိုင်ၼၢင်း ၵွပ်ႈပိူဝ်ႈပီႈလႄႈၼွင်ႉ မိူဝ်ႈၼင်ႈၸိူၵ်ႈသွတ်ႇၵွင်ႈလူတ်ႈၼႃႇ လိတ်ႈမိတ်ႈဢွၵ်ႇယၢၼ်ၵေႃႈ တၢင်ႇတၢင်ႇ ၼၢင်းဢိူၺ်း ႁဝ်းလႆႈၵၢင်ႈၽၢတ်ႇ ယႃႇၼွင်ႉမႃး ၵေႃႈပေႃးႁိုင်ယဝ်ႉဢိူဝ်ႈၼေႃႈ။ ၼွႆႉသမ်ႉဝႃႈ တူဝ်ၵႂႃႇမႄးတၢမ်ႇၵၢင် ဝၢင်းဢူၵ်းၸုၵ်းၵႅၼ်ႇၼႃႇ လႅၼ်ႈမႃးထိုင် ၼိုင်ႈတူင်ႉၶဝ်ႈယႃႈလဝ်ႈ တင်းၽူၺ်လူၺ်ႈလူမ်လႄႈ မၼ်းၸင်ႇဝႆႈၶွၼ်ႈ ဢိူဝ်ႈ ၸူးဝႆႈၶွၼ်ႈ။ ၸဝ်ႈဢီႈၶမ်ႈၶိုၼ်း ၼမ်ႉငိုၼ်းၸိုၼ်ႈၵွင် ထပ်းလွင်ႈပဵၼ်ႁူၼ်သွၼ်း ယၢမ်းမိူဝ်ႈၼွၼ်းလႄႈ သုၵ်ႉယုၵ်ႉဝၢင်း လဵၵ်းၼင်ႈ ၸွင်ႇၵၼ် တိုၼ်းဢေႇၸႂ်လႃႈၼေႃႈ။ ၵၢင်ႁူဝ်ႁၢင်တၢင်း ပိုင်ႈဢဝ်ယူႇၶိုၼ်းၼႃႈ ၶမ်ႈဝၼ်းၼႃႈၼႂ်။ လႄႈၵေႃႈ ပေႃးဝႃႈ ၵတ်းၸဵၼ်တၢင်း ၸဵင်ႇၼႆတႄႉ ၸႂ်ၵေႃႈယဵၼ် ၸႅတ်ႈၸွမ်းၸူမ်း မႃးတႄႉ ၸွမ်းၸူမ်း။ တွၼ်ႈတႃႇပႃႈၽၢႆႇၸၢႆးပီႈတႄႉ လွင်ႈဢၼ်ယေႃးၵႃႇတမ်ႇသေ တွင်ႈသဵမ်ႈ တွင်ႈၵႅၼ်ႇ လိမ်ႇပဵၼ်လူမ်း။ ႁဝ်းပီႈတွၼ်းပိၵ်ႉတၢင်ႇဝႆႉဝၢင်း ၸဵတ်းသေလႄႈ ဢမ်ႇပူႇၸွႆႈ ၸၢႆးၵေႃႈၵတ်းယဵၼ် ၸၢႆးၵေႃႈၵတ်းယဵၼ်ယဝ်ႉၸိူဝ်းၼေႃႈ။ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ၊ မိုဝ်း 10 ၼိဝ်ႉ တၢင်ႇတီႈၸွမ်းႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင်ၸႂ်သေလႄႈ လႆႈၸႃႇၵႃႉၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်းႁၵ်ႉ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸၢတ်ႈပီႈၼွင်ႉႁဝ်းၶႃႈ တေလႆႈပႅတ်ႈၵၼ် ဝၼ်းမိူဝ်ႈၽုၵ်ႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢင်ၼႂ်ၵေႃႈ ဢွၼ်တၢင်း 9 မူင်းၵၢင်ၼႂ်၊ ၵၢင်ၶမ်ႈၵေႃႈ 7 မူင်း 9 မိၼိတ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ ယဝ်ႉၵေႃႈ တႆႈဢဝ်ၶိုၼ်းဝၼ်းဢင်းၵႃး ဝၼ်းၵၢၼ်း တီႈ 9 လိူၼ် 5 မႂ်ႇၶိုၼ်ႈ 1 ၶမ်ႈ ၵၢင်ၼႂ်လႆႈၵၢင်ၶမ်ႈလီ။ ဝၼ်းၼၼ်ႉ တဵၼ်းထႅင်ႈၸုမ်းမႂ်ႇ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်တူဝ်ႁဝ်း လုၵ်ႈလၢင်းႁဝ်း ၼႃႈႁိူၼ်းတႃယေး ၸီးပွႆးယေး တေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလီသေဢွၼ်တၢင်းသေၵဝ်ႇသေလႄႈ ဢမ်ႇႁႂ်ႈလႆႈလူႉလႆႈသုမ်း ဢမ်ႇႁႂ်ႈတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ် ၸီးပွႆးယေးႁဝ်း လႆႈႁူပ်ႉထူပ်းတၢင်းယုပ်ႈယွမ်း ပီႈၼွင်ႉႁဝ်းၶႃႈ။ ပုၼ်ႈၽွၼ်း သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်ပၼ်ၼၢမ်ႇၵၢမ်ႇၶဵဝ် ၸတႃႇဝႃႇသၼႃႇ ၽူႈလႆႈတႅမ်ႈ ၼႃႇမ ၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယု ဢသၢၵ်ႈ သႂ်ႇတီႈလႅမ်ႈတဵၼ်းသေလႄႈ ၵူႈၵၢႆႇတႆႈ ပဵၼ်ပုၼ်ႈၽွၼ်းလီၼႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဢၢႆ ပီႈၼွင်ႉမိူင်းၽၢင် ပီႈၼွင်ႉတၢင်းမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉဝဵင်းပႃႇပဝ်ႇ ပီႈၼွင်ႉၵဵင်းလၢဝ် ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉၶုၼ်ယူမ်း ပီႈၼွင်ႉတၢင်းၵုင်းမႆႉသၵ်း ပီႈၼွင်ႉၽႃပွင်ႇ ၸၢတ်ႈၸိူဝ်းၼႆႉ တွင်ႈထၢမ် တေသၢႆႇၶူၼ်ႁူဝ်ဝၼ်းလႂ်လီ ပေႃးၸေးလေး သၢႆႇပႅတ်ႇၼႆႉ မိူဝ်ႈၽုၵ်ႈၵေႃႈ ၶႅမ်ႉလီၼႃႇ လိူၼ်လပ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼိုင်ႈပီၼိုင်ႈပွၵ်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ သၢင်းၵျၢၼ်ႇတူၵ်း ႁႂ်ႈလႆႈသၢႆပႅတ်ႇ ၼႂ်းဝၼ်းၸၼေႇ ဝၼ်းသဝ် တီႈ 13 ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီၼႆႉ သၢင်းၵျၢၼ်ႇမိူဝ်းထိုင် ပေႃးၶိုၼ်ႈသမ်ႉၶိုၼ်ႈၽႂ်းၼႃႇ မိူဝ်ႈ 10 မူင်းၵၢင်ၶိုၼ်း 17 မိၼိတ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ တႃႇတီႈတေလႆႈတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆးၵဵဝ်ႇၵဵဝ်ႇပိူဝ်ႇပႅတ်ႈသေလႄႈ သၢႆၶူၼ်ႁူဝ်ပႅတ်ႈ ၼႂ်းဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ။ ပွႆးသွၼ်ၼမ်ႉ ပေႃးလိူၼ် 5 ပဵၼ်ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းလူးၼေႃႈ။ သွၼ်ၽြႃး သွၼ်ၼမ်ႉၽြႃးဝႃႈ ၸၢတ်ႈၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႇ။ သွၼ်ၼႆႉ ပိူၼ်ႈတွင်းလွႆးလွႆးၶႃႈၼႃႇ၊ ဢမ်ႇၸႂ်ႈဝႃႈ ဢဝ်ႁၢတ်ႇသႂ်ႇၸိူင်ႉၼၼ် ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ သွၼ်ဢၼ်ဝႃႈၼၼ်ႉ ပိူၼ်ႈဢဝ်တွင်းလွႆးလွႆး ဢဝ်ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် တွင်းသႂ်ႇလွႆးလွႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ သွၼ်ပေႃႈသွၼ်မႄႈ ၸၢတ်ႈၸိူဝ်းၼႆႉ လွင်ႈယွၼ်းၵၼ်ႇတေႃး ႁႂ်ႈတႄႇၵၼ်ႇတေႃး ဝၼ်းဢင်းၵႃး ဝၼ်းၵၢၼ်း တီႈ 16 ပဵၼ်တႄႇငဝ်ႈၵႂႃႇၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီၵၼ်ႇတေႃး ဢွၼ်တၢင်း သၢင်းၵႅၼ်ႇလႅၵ်ႈလၢႆႈ ပီႈၼွင်ႉႁဝ်းၶႃႈၼေႃႈ။ ၵၼ်ႇတေႃးတေႃႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၽူႈယႂ်ႇ ၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး သၢႆၶူၼ်ႁူဝ်ၼႆႉ ႁႂ်ႈသၢႆဝၼ်းတီႈ 13 ၶႃႈၼေႃႈ။ ၵၢၼ်ႁေႃႇၶဝ်ႈမုၼ်း ပိူၼ်ႈတေႁေႃႇၵၼ် ၼႂ်းဝၼ်းၼဝ်ႈၼႃႇ ပီႈၼွင်ႉႁဝ်းၶႃႈ။ ပီလႂ်ပေႃးဢမ်ႇမီးပွႆးမီးလၢမ်း ၵၢပ်ႈပၢၼ်ႁဝ်းၶႃႈတႄႉ ဢိုပ်းၶဝ်ႈမုၼ်းၼမ်ႉၼူမ်းၵၼ်ၼေႃႈ။ ပိူၼ်ႈမီးၽိင်ႈထုင်းတၢင်းႁၢင်ႈလီၼႄႇ ၶဝ်ႈဝႃႇဢွၵ်ႇဝႃႇ ဝၼ်းသိၼ်ဝၼ်းၽြႃးဝၼ်းၽိတ်ႈၼႄႇ ဢဝ်လူဝ်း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  ပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ ၽူႈယႂ်ႇၵူၼ်းလူင် ပိူၼ်ႈႁေႃႇၶဝ်ႈမုၼ်း ၶဝ်ႈမုၼ်းသုၵ်းယဝ်ႉၼႆၵေႃႈ ပုၼ်ႈၼႆႉ တေၵႂႃႇၵျွင်း တေၵႂႃႇလွင်းဝႆႉတီႈၵၢၼ်တီႈၵျွင်း တေဝႆႉတၢင်ႇသွမ်းတေႃႇ ပုၼ်ႈၼိုင်ႈ ပိူၼ်ႈၵေႃႈၽႄပၼ်လုၵ်ႈဢွၼ်ႇ ၸွင်ႇႁိမ်းႁွမ်း လႆႈၵိၼ်လႆႈယမ်ႉၵၼ်လူး။ ပေႃးဢမ်ႇၸႂ်ႈဝၼ်းၽိတ်ႈ ပေႃးဢမ်ႇၸႂ်ႈမီးပွႆးၶဝ်ႈဝႃႇဢွၵ်ႇဝႃႇ ဢမ်ႇမီးပွႆးလိူၼ် 11 လိူၼ် 5 ဢမ်ႇလႆႈၵိၼ်ၼေႃႈ ၶဝ်ႈမုၼ်း။ ၶဝ်ႈမုၼ်းမၼ်းဢမ်ႇၸႂ်ႈလိူင်ႈမိူၼ်ၶၢပ်ႈပၢၼ်မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပုၵ်ႉၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇ ဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တိင်ႇ ၸၼ်တိင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵုမ်လွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈဢေႃႈ။ ပီႈၼွင်ႉတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇ 5 တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇ 5 ၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 တီႈသဵၼ်ႈတၢင်းၶိဝ် 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈသူၺ်ၵေႃႈ ၸေႉၸုင်ႇယဝ်ႉၶႃႈ။ ၼႅတ်ႈဢိတ်းၼိုင်ႈၶႃႈ ၽႂ်းဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တီႈႁဝ်းၶႃႈၼပ်ႉယမ်ၼႂ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၵူႈၸိူဝ်ႉၶိူဝ်းၵူႈၽႃႇသႃႇ ပိူၼ်ႈတေပုၵ်ႉၸေႃႇတႆးၵၼ်တင်းၼမ်ၶႃႈ။ ၼႅတ်ႈပုၵ်ႉၸေႃႇမႃးဝႆႉဢွၼ်တၢင်းၼေႃႈ။ ယူႇတီႈသၢၼ်သူမ်လဵတ်ႉၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၢၼ်ႇၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈၼေႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇၵဵဝ်ႇၸတႃႇ ၵူၼ်းတၼင်းၼူၺ်ႇဝၼ်းတိတ်ႉ ပီၼႆႉ ၸုၵ်းလၢပ်ႈဝူတ်ႈၵၢမ်ႇလီၼႃႇ ၼႂ်းပီၵေႃးၸႃႇ 1386 ၶု တီႈယဵပ်ႇယၢင်ႈၶဝ်ႈၵႂႃႇၼႂ်းပီၼၵႃး ငူးယႂ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ၵူၼ်းတၼင်းၼူၺ်ႇဝၼ်းတိတ်ႉ ၵႂႃႇသိုဝ်ႉႁူပ်ႉထူပ်းၺႃးၼႂ်းဝၼ်း ၵျႃႇသပတေး ဝၼ်းၽတ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ လီငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇဝၼ်းတိတ်ႉၶႃႈ။ ၵူၺ်းၼႃႇဝႃႈ လွင်ႈသီလူတ်ႉလႃးၵႃး ၶီႇၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႇတိုၵ်းပႅၵ်ႇလႄႈ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းၼုင်ႈလဵင်း ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇၶႃႈ။ ဢၼ်ၼႃႈဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉသီလႅင် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်ႈ တီႈႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉသီၶၢဝ်သီလမ် သီၶၢဝ်သီလမ် သီၶၢဝ်ထဝ်ႈ ပေႃးႁႂ်ႈမီးမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်းသွင်ႇၸႂ်ႉသီၶဵဝ် သီမုၼ်ထဝ်ႈမုၼ်ၼုမ်ႇလႄႈ သီၶမ်း ၵူၼ်းတၼင်းၼူၺ်ႇဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၼေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ၶိုၼ်ႈႁူၺ်ႈလူင်းလွႆၵၼ် ယူႇယၢၼ်ၵႆၵၼ်ၼႆလႄႈ ႁၢင်ႈႁႅၼ်းဝႆႉဢွၼ်တၢင်းၶႃႈ။ ၵႂႃႇပုၵ်ႉၸေႃႇတီႈၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵူၺ်းဝၼ်းၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၶႃႈ။ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေ ထမ်ႈပႃ ပီႈၼွင်ႉႁူၺ်ႈၽႃၼႆႉၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ယူႇယၢၼ်ၵႆၵၼ်ဢိတ်းၼိုင်ႈၵေႃႈ ၼႅတ်ႈႁၢင်ႈႁႅၼ်းဝႆႉဢွၼ်တၢင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းဝဵင်းၶုၼ်ယူမ်းၵေႃႈ ၵႂႃႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 8 ၶႃႈ ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 4 လွင်ႈ 15 ၶမ်ႈ၊ လိူၼ် 4 ပဵၼ်လိူၼ်ၵူပ်ႉလပ်ႉၵိၵ်ႈ တေလႆႈလပ်း 15 ၶမ်ႈ။ မိူဝ်ႈၽုၵ်ႈပဵၼ်လိူၼ်လပ်းၶႃႈၼေႃႈ တေလႆႈဝႆႈၽြႃး ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇထၢပ်ႈထႅင်ႈ ပိၺ်ႇၸသီႇလႁႃႈပႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ် မိူဝ်ႈၽုၵ်ႈၶႃႈ။ ပႂ်ႉထႃႈထွမ်ႇယိၼ်း သျႄးပၼ်ၼမ်ၼမ်ၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႇၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ပိူၼ်ႈလႄႇၵၼ် တီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ယဝ်ႉၵေႃႈ ပၢႆပေႃးပိူၼ်ႈလႄႇၵၼ်ၼၼ်ႉၵေႃႈ ပိူၼ်ႈလႄႇၵၼ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈ ပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပေႃႈ မၢၵ်ႇၶွၼ်မၢၵ်ႇႁၢၼ်မႄႈ မၢၵ်ႇၶွၼ်မၢၵ်ႇႁၢၼ်ယၵ်ႉတူၺ်းငဝ်း တီႈပဵၼ်မၢၵ်ႇၶွၼ်မၢၵ်ႇႁၢၼ်လိူၼ်သီႇမူၼ်း ၸုၵ်ႈမုၼ်ပဝ်ႇၶႃႇထႃႇသၢင်းၸႂ် တီႈလႆႈမႃးၸွမ်း တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၼႆႉ ဢၢပ်ႇပႅတ်ႈၵၼ်ၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵဝ်ႈၵွင်ၶႃႈ မႃးသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ။ တၢင်းတီႈဢမ်ႇလီ တူၵ်းယူႇၸွမ်းသဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႇၵိဝ်ႇၶႂၢၵ်ႇတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈႁေႃၶမ်း ဢမ်ႇလီမီးပွႆးၼႂ်းႁေႃၶမ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆဢမ်ႇပေႃး ပဵၼ်ဝၼ်းၽီၵိၼ်ၽီပႃး မႃးသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းလႃးလႃး။ ၵူၺ်းၼႃႇဝႃႈ မိူဝ်ႈၽုၵ်ႈၼႆႉ သၢႆႉၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၶႅမ်ႉလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်ႇၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈရူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် တေမႃးတႆႈၵၢင်ၶမ်ႈ ပေႃးၸေးလေး ပုၼ်ႈၼိုင်ႈတေတႆႈပႅတ်ႈ ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ဢေႃႈ။ ယဝ်ႉတေတႆႈဝၼ်းတေငဝ်းၶဝ်ႈပီၵေႃးၸႃႇမႂ်ႇ လႆႈလီၼႃႇၶႃႈၼေႃႈ။ ၵႂႃႇတီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃးၼေႃႈ။ ယဝ်ႉၵူၺ်းၼႃႇဝႃႈ ပေႃးၵႂႃႇၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢမ်ႇဢိမ်ႇၵိုၼ်း ၵႂႃႇယဝ်ႉတေဢမ်ႇလႆႈ တူၵ်းလၢတ်ႈတူၵ်းလိုၼ်း တိုၼ်းတေလႆႈပုၵ်ႈၸေႃႇတၼ်းပိူၼ်ႈ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆး တွင်ႈထၢမ်ဝႃႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇၶိုၼ်ႈ ၸွင်ႇမၼ်းသိုဝ်ႈၵၼ် မိူင်းတႆးလႄႈမိူင်းထႆး ဝၼ်းလဵဝ်ၵၼ်ၶႃႈ ၶိင်ႇလဵဝ်ၵၼ်ၶႃႈၼေႃႈ။ တၢင်းမိူင်းတႆး တၢင်းမိူင်းတႆးပွတ်းၸၢၼ်းၼႆႉ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢၼ် ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉမိူင်းၵိုင် လၢႆးၶႃႈ ပုၵ်ႈၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်း ၼၢင်းလၢင်းၶိူဝ်း ဝၢၼ်ႈလူင်ပွင်ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ယူႇတီႈပုင်ႇပႃႇၶႅမ်ၶႃႈ။ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈဢေႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင် လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်းၶႃႈ။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉလၼ်ႈ ၵပ်းသိုပ်ႇပုၵ်ႈၸေႃႇလႆႈ တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် ဝၼ်းလီဝၼ်းထုၼ်း ၼႂ်းၽွင်းယၢမ်း ပွႆးလိူၼ်ႁႃႈ ဢွၼ်တၢင်းသၢင်းၵျၢၼ်ႇႁူင်းၼႆႉ ဢမ်ႇမီးယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၼ်ႉဢဝ်ပႂ်ႉ ၼႂ်းပီၵေႃးၸႃႇမႂ်ႇပုၼ်ႉဢဝ် ၸင်ႇၵွႆႈသိုဝ်ႉၵၼ်လႆႈ။ တေလႆႈဝၼ်းလႂ်လၢႆလၢႆ ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၶႅၼ်းတေႃႈ ႁႂ်ႈလႆႈႁူပ်ႉထူပ်း တၢင်းယူႇလီတၢင်းမၢၵ်ႈမီးသေလႄႈ ႁႂ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႈ ထိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉ ၵုင်ႇၵုၼ်းမုၼ်ငဝ်း သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် မျႃႉထွၵ်ႇမျွၵ်ႉပၼ် ႁႂ်ႈလႆႈဢၢပ်ႈပၼ်သိၼ်ပၼ်ထမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် တေႃႈၼႆႉၵႂႃႇၼႃႈ ၶႅၼ်းတေႃႈ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်းသေလႄႈ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။